မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးထူပ်းတင်းၶၢဝ်ႇဢၼ်ၶိူဝ်းတႆးထႅင်ႈယဝ်ႉၼႆၼေႃႈ။ မိူဝ်ႈၼႆႉ ၶၢဝ်ႇမီးဢႅပ်ႉ ဢၼ်တၢဝ်းလူတ်ႇၶႅပ်းႁၢင်ႈၾရီးၶႃႈၼႃႇ။ ၶႅပ်းႁၢင်ႈၵူႈၸိူဝ်ႉၸိူဝ်ႉၼႆႉ တွၼ်ႈတႃႇၵူၼ်းၵေႃႉသွင်ႁၵ်ႉၶႅပ်းႁၢင်ႈၼေႃႈ ဢၼ်လႆႈၸႂ်ၶႅပ်းႁၢင်ႈၵူႈၸိူဝ်ႉၸိူဝ်ႉ။ ၼႆႉႁဝ်းမႃးဢွၼ်ၵၼ်မႃးတူၺ်းၶႃႈ။ ၵႂႃႇလူတ်ႇလႆႈတီႈၼႂ်း ပလေးသတူဝ်း ၶႃႈၼႃႇ။ တၢင်းသုတ်း ၶဝ်ႈမႃးတီႈၼႂ်း ပလေးသတူဝ်း ၶႃႈ။ ၵေႃႈတႅမ်ႈႁႂ်ႈသေၶႃႈၼေႃႈ။ ၼႆႉၶႃႈ ဢွၵ်ႇမႃးၼႆႉၶႃႈ ၽိတ်ႉသႃႇၽေး ၼႆႉၼေႃႈ။ ၼႆႉၵမ်းၼိုင်ႈ ၼႆႉၶႃႈၼႃႇ ႁၢင်ႈၽၢင်မၼ်းတေပဵၼ်ၸိူင်ႉၼႆၶႃႈ။ မီးႁၢင်ႈၵႅမ်ႇမရႃႇ တွၼ်ႈတႃႇၶႃႈလႆႈလူတ်ႇမႃးဝႆႉယဝ်ႉၼေႃႈ။ သင်ဝႃႈၽႂ်ပႆႇလႆႈၸၢၼ်မႃးၼႆၵေႃႈ လူတ်ႇၸၢၼ်မႃးဝႆႉတီႈၼႂ်းၶိူင်ႈႁဝ်းၵွၼ်ႇၶႃႈ။ ၼႆႉ ပေႃးၸၢၼ်မႃးယဝ်ႉၼႆ မႃးတီႈၼႃႈၾူၼ်းႁဝ်းၼေႃႈ။ ၼႆႉၶႃႈ မၼ်းမီးယူႇၶႃႈၼႃႇ ၼႃႇ သႃႇၽေး မႃးၶဝ်ႈတူၺ်းၶႃႈၼႃႇ ၼႆႉၶဝ်ႈၵႂႃႇ ၶႅပ်းႁၢင်ႈ ၶႅပ်းႁၢင်ႈဢၼ်မႂ်ႇမႂ်ႇၼႆႉၼေႃႈ ၶႅပ်းႁၢင်ႈဢၼ်ၵဝ်ႇၵဝ်ႇၼႆႉၵေႃႈမီးၶႃႈၼႃႇ။ မၼ်းတေမီးပၼ်လိူၵ်ႈသွင်မဵဝ်း တီႈၼႆႈ ၼႆႉ ဢၼ်ၼႆႉတေပဵၼ်မဵဝ်းၼိုင်ႈ ပဵၼ်ႁၢင်ႈမွၵ်ႇမႆႉၼႆႉၼေႃႈ။ ႁဝ်းမႃးတႅမ်ႈႁႂ်ႈသွၵ်ႈႁႃၵေႃႈလႆႈၶႃႈ။ တီႈၼႆႈႁဝ်းတေတႅမ်ႈပဵၼ်လိၵ်ႈထႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈၶႃႈၼႃႇ။ ၼႆႉၶႃႈ တီႈၼိူဝ်ၼႆႉ တေလႆႈမႃးတႅမ်ႈႁႃတီႈၼႂ်းၶွင်ႈၼႆႉၶႃႈ။ တေတႅမ်ႈတူၺ်းၼေႃႈ။ တေတႅမ်ႈႁႅင်းလီ။ ၼႆႉၼႃႇ လပ်းၼႆႉ သွၵ်ႈတူၺ်း တေမီးႁႅင်းတူၺ်းၵွၺ်း။ ဢေႃႈ ဢၼ်ၼႆႉၶႃႈ ႁၢင်ႈမၼ်းတေ ဢၼ်ၵဵဝ်ႇၵပ်းႁၵ်ႉၼႆၼေႃႈ တင်းသဵင်ႈ။ ဢၼ်ၼႆႉ ႁဝ်းလူတ်ႇလႆႈၾရီးၾရီးၶႃႈ ဢမ်ႇမီးလိၶသိတ်ႉ လူတ်ႇဢဝ်ၵႂႃႇၸႂ်ႉႁဵတ်းသင်ၵေႃႈလႆႈၶႃႈၼႃႇ။ ပဵၼ်ဝႃႈ လႆႈၸႂ်တႅမ်ႈပွၵ်ႉ တႅမ်ႈႁႅင်း တႅမ်ႈလိၵ်ႈသႂ်ႇၼႆၵေႃႈ ၶႅမ်ႉၼႃႇၶႃႈ။ ပိူၼ်ႈဝႃႈ ဢူၺ်းၵေႃႉၶဝ် ၸိူဝ်းသူင်တႅမ်ႈလိၵ်ႈ တႅမ်ႈပွၵ်ႉ တႅမ်ႈၶေႃႈလွၼ်ႉမွၼ်းၵႂၢမ်းလႄႈၼေႃႈ မၼ်းတေမႅၼ်ႈတႄႉတႄႉၶႃႈ တေသင်ႇထုၵ်ႇတႄႉတႄႉ။ ၶဝ်ႈမႃးၸၼ်ဢဝ်လႆႈၶႃႈ တီႈဢႅပ်ႉဢၼ်ၼႆႉၼႃႇ။ ၼႆႉၶႃႈ ၶႅပ်းႁၢင်ႈၼမ်တႄႉတႄႉၶႃႈ။ ၵမ်းၼႆႉ ႁဝ်းတေၸၼ်ဢဝ်တူၺ်းဢၼ်ၼိုင်ႈၶႃႈၼႃႇ၊ တေၸၼ် တေဢဝ်ၶႅပ်းႁၢင်ႈဢၼ်လႂ်လီၼႃႇ။ ၼႆႉၶႃႈၼေႃႈ၊ တေဢဝ်ၶႅပ်းႁၢင်ႈလုၵ်ႈဢွၼ်ႇသွင်ၵေႃႉၼႆႉၶႃႈၼႃႇ။ ၼႆႉၶႃႈ ပေႃးႁဝ်းတေႁႂ်ႈၸၼ် ပေႃးၼႆ တၢင်းၸဵင်ႇသၢႆႉမိုဝ်းတၢင်းၼိူဝ်ၼႆႉၶႃႈၼႃႇ မၼ်းတေမီးယူႇသၢမ်ဢၼ်။ ဢၼ်ႁၢင်ႈပိူၼ်ႈၵၢင်ႇၸီႉလူင်းၼႆႉၶႃႈ မၼ်းၼႄႉၵမ်းၼိုင်ႈ။ ပေႃးယဝ်ႉၵေႃႈ တေၶိုၼ်ႈမႃးၸိူင်ႉၼႆၶႃႈ၊ တေမီးသီႇထႅဝ်ပၼ်ႁဝ်းလိူၵ်ႈၼေႃႈ။ ဢၼ်တၢင်းၼိူဝ်သုတ်းၼႆႉ တေဢမ်ႇပေႃးၸႅင်ႈ၊ တၢင်းထႅဝ်ထီႉသွင်ၵေႃႈ တေၸႅင်ႈမႃးထႅင်ႈဢိတ်းၼိုင်ႈ၊ ထႅဝ်ထီႉသၢမ်ၵေႃႈ တေၸႅင်ႈမႃးထႅင်ႈဢိတ်း။ ဢၼ်ၼႆႉ တၢင်းၸႅင်ႈမၼ်းၶႃႈၼႃႇ။ ႁဝ်းၶႂ်ႈလႆႈၵႃႈႁိုဝ်ၼႆၵေႃႈ ႁဝ်းလိူၵ်ႈဢဝ်ၶႃႈ။ ပေႃးဝႃႈ ဢဝ်ၶႂ်ႈလႆႈဢၼ်ႁၢင်ႈႁႂ်ႈမၼ်းၸႅင်ႈၸႅင်ႈဢေႈ ၼႆၵေႃႈ ၼဵၵ်းဢဝ်ဢၼ်တၢင်းတႂ်ႈသုတ်းၼႆႉၶႃႈၼႃႇ။ ပေႃးဝႃႈ ဢမ်ႇပေႃးၸႅင်ႈတႄႉတႄႉၵေႃႈ ၼႆၵေႃႈလႆႈ ၼႆၵေႃႈ တၢင်းၼိူဝ်ၼႆႉၵေႃႈလႆႈၶႃႈ။ ႁဝ်းတေဢဝ်မွၵ်ႈ ၶႃႈ ဢၼ်တၢင်းၼိူဝ်သုတ်းၵူၺ်းၶႃႈၼေႃႈ။ ၵမ်းၼိုင်ႈ မႃးတိုၵ်းၸၢၼ်ယူႇ ဢၼ်ၸၢၼ်ၼႆႉၵေႃႈ ၵမ်းဢွၼ်ႇၵူၺ်းၵေႃႈလႆႈၶႃႈ။ ၶႅပ်းႁၢင်ႈၼႆႉတႄႉ မၼ်းၸႂ်ႉၶၢဝ်းယၢမ်းႁိုင်။ ၵမ်းၼႆႉ ႁဝ်းမႃးတူၺ်းၶိုၼ်းတီႈၶႅပ်းႁၢင်ႈ ဢၼ်ၸၢၼ်ဝႆႉၶႃႈၼေႃႈ။ ၼႆႉၶႃႈ မီးယူႇၵႃႈၼႆႉ မႃးမီးယူႇတီႈၼႂ်း တၢဝ်းလူတ်ႇၼႆႉၶႃႈၼႃႇ တၢဝ်းလူတ်ႇၼႆႉ ၼႆႉၶႃႈ။ ၵမ်းၼႆႉ ႁဝ်းၶႂ်ႈဢဝ်ၵႂႃႇၸႂ်ႉတိုဝ်းၸိူင်ႉႁိုဝ်ၼႆၵေႃႈလႆႈ ဢဝ်ၵႂႃႇသႂ်ႇတီႈႁဝ်းတႅမ်ႈလိၵ်ႈၼႆၵေႃႈလႆႈၶႃႈၼေႃႈ။ ဢဝ်မႃးၸၢမ်းတူၺ်း။ ဢဝ်မႃးတီႈႁဝ်းတႅမ်ႈလိၵ်ႈ။ ဢေႃႈၶႃႈ ဢွၼ်ၵၼ်ဢဝ်ၵႂႃႇၸၢမ်းတူၺ်းၶႃႈလႄႈၼႃႇ။ ပေႃးဝႃႈ ဝူၼ်ႉဝႃႈတေမီးၽွၼ်းလီ တွၼ်ႈတႃႇၵေႃႉလႆႈၸႂ်ၶႅပ်းႁၢင်ႈတင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ မီးၶႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။